ၽၢႆႇဢုပ်ႉပိူင်ႇ ၼႂ်းၸႄႈဝဵင်းမိူင်းၼၢႆး ၸိုင်ႈတႆးပွတ်းၸၢၼ်းႁဝ်းၶႃႈ ႁူမ်ႈၵၼ်တင်း ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ ၶႂ်ႈမၢႆထိုင် တပ်ႉသိုၵ်းၸိုင်ႈတႆး RCSS ၼၼ်ႉၶႃႈၼေႃႈ ၵဵပ်းၵိၼ်ငိုၼ်း ၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းမိူင်းၼၢႆး ဢၼ်ဝႃႈၼၼ်ႉ ၸႂ်ႈတႄႉယူႇႁႃႉၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈ ယူႇတီႈၶွင်ႇၶၢဝ်ႇတႆးလွတ်ႈလႅဝ်းၶဝ်ၵေႃႈ ႁၼ်လူင်းဝႆႉယဝ်ႉၶႃႈၼႃႈ။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 13 7 လိူၼ် ပီ 2026 ၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ၵေႃႈ တေႁၼ်ၵၼ်ၽႂ်မၼ်းယူႇၼၼ်ႉၶႃႈၼေႃႈ။ လၢႆလၢႆဝၼ်းမႃးၼႆႉၼႆႉ မၼ်းမီးၶၢဝ်ႇလိုဝ်းဢွၵ်ႇမႃးဝႃႈ ၵူၼ်းမိူင်းၼႂ်းပိုၼ်ႉတီႈဝႃႈ တပ်ႉသိုၵ်းၸိုင်ႈတႆး RCSS/SSA ၶႂ်ႈဝႃႈၼႆၶႃႈၼေႃႈ မၼ်းၵဵဝ်ႇၶွင်ႈၸွမ်း ၵဵဝ်ႇၵပ်းဝႆႉလွင်ႈၵၢၼ်ၵဵပ်းၶွၼ်ႇ ၼၼ်ႉၵေႃႈ ၵဵပ်းငိုၼ်းၵူၼ်းဝၢၼ်ႈၵူၼ်းမိူင်း 1 လိူၼ်လႂ် 20,000 ပျႃး 20,000 ၵျၢပ်ႈၼၼ်ႉၶႃႈၼေႃႈ။ လႄႈၼႆႉ ႁဵတ်းႁႂ်ႈၶၢဝ်ႇၼႆႉ လိုဝ်းလင်ၵႂႃႇတႄႉတႄႉဝႃႈလႄႈ တၢင်းႁၼ်ထိုင် ပီႈၼွင်ႉတႆးၵေႃႉတႆးသဵဝ်ႇၶဝ် တၢင်းတႂ်ႈၶွမ်းမႅၼ်ႉ ၼႂ်းၶၢဝ်ႇငၢဝ်းလိုဝ်းၼၼ်ႉၵေႃႈ တင်းၼမ်တင်းလၢႆၶႃႈၼေႃႈ။ ၵမ်ႈၽွင်ႈၵေႃႈၵႂႃႇဝႃႈ ၵမ်ႈၽွင်ႈၵေႃႈၵႂႃႇသႄႉ တင်းၼမ်တင်းလၢႆ။ လႄႈ ဝၼ်းမိူဝ်ႈၼႆႉ ဝၼ်းထီႉ 13 7 လိူၼ် ပီ 2026 ယဝ်ႉၵေႃႈ ယူႇတီႈၶွင်ႇၶၢဝ်ႇတႆးလွတ်ႈလႅဝ်းၶဝ် လူင်းဝႆႉၶႃႈၼေႃႈ။ ၶဝ်လူင်းဝႃႈၼႆ ၽူႈၵွၼ်းဢုပ်ႉပိူင်ႇ ၼႂ်းၸႄႈဝဵင်းမိူင်းၼၢႆး ၽၢႆႇလူင်ပွင်ၸိုင်ႈၶဝ်ၼၼ်ႉၶႃႈၼေႃႈ မြို့နယ်အထွေထွေအုပ်ချုပ်ရေးမှူး ၼႆႉ ၸိုဝ်ႈႁွင်ႉဝႃႈ ဦးဝင်းမြင့် ၼႆႉၶႃႈၼေႃႈ။ မၼ်းၸၢႆးၼႆႉတႄႉၵေႃႈ တေပဵၼ်ၼႂ်းလူင်ပွင်ၸိုင်ႈဝၢၼ်ႈၶဝ်ၼၼ်ႉၶႃႈၼေႃႈ။ ၵဵပ်းငိုၼ်းၵူၼ်းဝၢၼ်ႈၵူၼ်းမိူင်းၼႆႉၼႆႉ လူၺ်ႈဢမ်ႇမီးႁူဝ်ၶေႃႈမၼ်း ဢမ်ႇမီးဝႂ်တိုတ်ႉမၼ်း လႄႈၼႆႉ ၶေႃႈဢၢင်ႈၶဝ်လႆႈဝႃႈ ၵဵပ်းငိုၼ်းၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းမိူင်းၼၢႆးၼႆႉၼႆႉ 1 လိူၼ်လႂ် 20,000 ၵျၢပ်ႈ ပုၼ်ႈတႃႇတေၸၢင်ႈ ပေႃးဝႃႈသိုၵ်းမၢၼ်ႈၵဵပ်းသိုၵ်းမႃး ၼႆၶႃႈၼေႃႈ။ လႄႈၼႆႉ ယူႇတီႈၵူၼ်းမိူင်းၼႂ်းပိုၼ်ႉတီႈတႄႉၵေႃႈဝႃႈ မၼ်းတၼ်းၸႂ်ယဝ်ႉ ၼႆၶႃႈၼေႃႈ။ 1 လိူၼ်လႂ် 20,000 ၵျၢပ်ႈၼႆႉ မၼ်းၼမ်ၼႃႇပူၼ်ႉတီႈ မၼ်းယၢပ်ႇၽိုတ်ႇၵိၼ်းၸႂ် ပုၼ်ႈဝႃႈ ပေႃႈႁႆႈမႄႈၼႃး ဢၼ်ႁဵတ်းႁႃၸဝ်ႉၵိၼ်ၶမ်ႈၼႆႉ ၵေႃႈယၢပ်ႇၽိုတ်ႇတႄႉတႄႉဝႃႈဝႃႈၶႃႈၼေႃႈ။ သိုၵ်းမၢၼ်ႈဢၼ်ယွၼ်းမႃးသမ်ႉၼႆႉ လၢႆၵေႃႉဢၼ်ၵူၺ်း ၼႆႉသမ်ႉၵဵပ်းၵူႈလိူၼ် လႄႈၼႆႉ တီႈသၼ်ႇၼမ်ႉၵႃး ၶဝ်သမ်ႉဝႃႈ ဢဝ်ၶေႃႈဢၢင်ႈဝႃႈ တႃႇတေၸွႆႈထႅမ် ပျီႇတူႉၸိတ်ႉ ၼႆၶႃႈၼေႃႈ၊ ပျီႇတူႉၸိတ်ႉ တပ်ႉသိုၵ်းၵူၼ်းမိူင်း ၼႆၶႃႈၼေႃႈ။ လႄႈ တႃႇတေၸွႆႈထႅမ် တႃႇတေၵမ်ႉထႅမ် ၸုမ်းသိုၵ်းပျီႇတူႉၸိတ်ႉ ဢၼ်ၵႅတ်ႇၶႄဝၢၼ်ႈ ၵႅတ်ႇၶႄၼႃး ၵႅတ်ႇၶႄၼႂ်းဝဵင်း ၸိူဝ်းၼႆႉၵေႃႈ မၼ်းၵေႃႈမီးၼမ်ႁၢင်ႈၵၢၼ်ႁိုဝ်ၼႆ ၵူၼ်းမိူင်းတႄႉၵေႃႈ ပၼ်တၢင်းႁၼ်ထိုင်ၼႆႉ မၼ်းပႆႇတၼ်းၸႂ်ႈ ၼႆၶႃႈၼေႃႈ။ လႄႈၼႆႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး ၶၢဝ်ႇငၢဝ်းတႆးလွတ်ႈလႅဝ်းၶဝ် ဢွၵ်ႇမႃးယဝ်ႉဝႃႈ ဢၼ်ၼႆႉတႄႉၵေႃႈ မၼ်းပဵၼ် မြို့နယ်အထွေထွေအုပ်ချုပ်ရေးမှူး ၵူၺ်း ၽၢႆႇလူင်ပွင်ၸိုင်ႈၶဝ်ၵဵပ်းၵူၺ်း မၼ်းၵဵဝ်ႇၶွင်ႈၵၼ်တင်း တပ်ႉသိုၵ်းၸိုင်ႈတႆး RCSS/SSA ၼႆႉလႄႈ ယူႇတီႈၶွင်ႇၶၢဝ်ႇတႆးလွတ်ႈလႅဝ်းၶဝ် ႁၼ်ႁၢႆးငၢၼ်းဝႆႉၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶႃႈဢမ်ႇၸႂ်ႈၽူႈၶၢၼ်ပၢၵ်ႇၶႃႈၼႃႇ လႄႈ ၶၢဝ်ႇငၢဝ်းမၼ်းမီးၸိူင်ႉႁိုဝ်ၵေႃႈ ၶႃႈၵေႃႈၶိုၼ်းပိုၼ်ၽႄႈၵႂႃႇၸိူင်ႉၼင်ႇၼႆၶႃႈၼေႃႈ။ ဢဝ်ၶႃႈပဵၼ်ၽူႈဢၢၼ်ႇၶၢဝ်ႇၼႆႉတႄႉၵေႃႈ မၼ်းပဵၼ်ၸိူင်ႉႁိုဝ် မၼ်းမီးၸိူင်ႉႁိုဝ်ၼႆၵေႃႈ မၼ်းၵေႃႈ ႁဝ်းၶႃႈလၢတ်ႈၵႂႃႇၸွမ်းတၢင်းၵူၺ်းၶႃႈၼေႃႈ။ ၵမ်းပီႈၼွင်ႉတႆးၵေႃႉတႆးသဵဝ်ႇၶဝ် မၢင်ၸိူဝ်းသမ်ႉဝႃႈ မၼ်းမႃးၵႅတ်ႇၶႄပၼ်ၸိူင်ႉႁိုဝ်ၼၼ်ႉတႄႉၵေႃႈ ၶၢဝ်ႇငၢဝ်းမၼ်းဢွၵ်ႇမႃးၸိူင်ႉၵေႃႈ ႁဝ်းၶႃႈလႆႈလၢတ်ႈၸိူင်ႉၸွမ်းၸိူင်ႉၼင်ႇၼၼ်ၼေႃႈ။ ပေႃးၶႃႈမႃးတူၺ်းၼႆႉၼႆႉ မၼ်းဢမ်ႇၵႃးဝဵင်းမိူင်းၼၢႆးၶႃႈၼေႃႈ။ ၵဵဝ်ႇၵပ်းလွင်ႈၵၢၼ်ၵဵပ်းငိုၼ်းၵူၼ်းၼင်ႇၵူၼ်းမိူင်းၼႆႉ မၼ်းတူဝ်ႈမိူင်းပတ်းပိုၼ်ႉဢဝ်ၶႃႈၼေႃႈ။ တူၺ်းသေဝႃႈ ၶၢဝ်ႇမၼ်းတေဢွၵ်ႇၶႃႈ ဢမ်ႇဢွၵ်ႇၶႃႈ မွၵ်ႈၵၼ်ၼၼ်ႉၵူၺ်း။ တၢင်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ၵေႃႈ ႁူႉၵူႈၵေႃႉၵူႈၵူၼ်းၼၼ်ႉၶႃႈၼေႃႈ ဝႃႈမၼ်းမိူၼ်ႁိုဝ် မၼ်းမီးႁိုဝ်ၼႆ။ ဢၼ်ၼၼ်ႉတႄႉၵေႃႈ ပေႃးဝႃႈမိူင်းႁဝ်းတိုၵ်ႉမိူၼ်ၼႆယူႇတႄႉၵေႃႈ မၼ်းၵေႃႈပႆႇငၢႆႈငၢႆႈၶႃႈၼေႃႈ၊ ပႆႇငၢႆႈငၢႆႈ မၼ်းပႆႇငၢႆႈငၢႆႈၶႃႈၼႃႇ။ တႃႇဝႃႈတေၵတ်းယဵၼ်ဝႃႈၼႆ ယွၼ်ႉၼၼ် ဝၼ်းမိူဝ်ႈၼႆႉတႄႉၵေႃႈ ၶႂ်ႈမႃးပွင်ႇလႅင်းလၢတ်ႈၼႄပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ဢၢၼ်ႇၼႄပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ်ၼၼ်ႉၶႃႈၼေႃႈ ဝႃႈတပ်ႉသိုၵ်းၸိုင်ႈတႆး RCSS/SSA ဢမ်ႇလႆႈၵဵဝ်ႇၶွင်ႈၸွမ်း လွင်ႈဝႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸုမ်းဢုပ်ႉပိူင်ႇၼႂ်းဝဵင်း ႁူမ်ႈၵၼ်တင်းၸုမ်းယိပ်းၵွင်ႈၵၢင်ႇသေလႄႈၼႆႉ ၵဵပ်းၵိၼ်ငိုၼ်းၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းမိူင်းၼၢႆး ၸိုင်ႈတႆးပွတ်းၸၢၼ်း 1 လိူၼ်လႂ် 20,000 ၵျၢပ်ႈ ဢၼ်ၼၼ်ႉၼၼ်ႉ ယူႇတီႈၶွင်ႇၶၢဝ်ႇတႆးလွတ်ႈလႅဝ်းၶဝ်တႄႉၵေႃႈ ဢွၵ်ႇမႃးဝႃႈ ဢမ်ႇလႆႈၵဵဝ်ႇၶွင်ႈၸွမ်း ဢမ်ႇလႆႈႁပ်ႉႁူႉၸွမ်းၼႆၶႃႈၼေႃႈ။ ၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။